မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးလူၼႄပီႈၼွင်ႉၶဝ် ဢၼ်ၽူႈတႅမ်ႈလိၵ်ႈသႅင်သိုၵ်း တႅမ်ႈဝႆႉၼႂ်းပပ်ႉလိၵ်ႈ လၢႆးဢွၼ်ႁူဝ်တႃႇၵူၼ်းၼုမ်ႇ ဢၼ်မီးႁူဝ်ၶေႃႈဝႃႈ လူဝ်ႇယူႇၸွမ်းၶေႃႈယိူင်းဢၢၼ်း ယႃႇပေယူႇၸွမ်းတၢင်းမုင်ႈမွင်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ပေႃးမႃးတူၺ်းၵူၼ်းၵမ်ႈပႃႈၼမ် ဢၼ်ၶႃႈႁဝ်းၵႆႉလႆႈႁၼ်တႄႉ ဢမ်ႇမီးၶေႃႈယိူင်းဢၢၼ်းသင်တႄႉတႄႉ ၵူၺ်းႁူႉမေႃပႂ်ႉၶၢဝ်းယၢမ်းပၼ်သုမ်းပႅတ်ႈလၢႆလၢႆၵူၺ်း။ ၶႂ်ႈၽၢၵ်ႇထိုင်တီႈၵူၼ်းၼုမ်ႇတႆးႁဝ်းၶဝ်ၵႂႃႇဝႃႈ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ႁႂ်ႈယူႇၸွမ်းၶေႃႈယိူင်းဢၢၼ်း ဢၼ်တူဝ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်လႄႈၶႂ်ႈၵႂႃႇၼၼ်ႉသေၵမ်း။ ယႃႇပေယူႇၵႂႃႇၸွမ်းတၢင်းမုင်ႈမွင်းတီႈပိူၼ်ႈလွင်ႈလဵဝ်။ ၵူၼ်းယူႇၸွမ်းလွင်ႈတၢင်းၶႂ်ႈလႆႈၶႂ်ႈပဵၼ် ဢၼ်ပိူၼ်ႈတေမႃးႁဵတ်းပၼ်ႁဝ်း လွင်ႈတၢင်းမုင်ႈမွင်းတီႈပိူၼ်ႈၸိူဝ်းၼၼ်ႉ မၼ်းလႆႈယၢပ်ႇလႆႈႁိူဝ်ႉၸႂ်ၼႃႇ ဢမ်ႇမီးၽွၼ်းလီသင်။ လိုၼ်းသုတ်းမႃးသမ်ႉ ၶိုၼ်းယဵၼ်းပဵၼ်ၵူၼ်းၶီႈၶၢၼ်ႉၵႂႃႇပႅတ်ႈထႅင်ႈသေ လဵၵ်ႉတေႃႇယႂ်ႇ ၵူၼ်းႁဝ်းၵူႈၵေႃႉ တေလႆႈမီးၶေႃႈယိူင်းဢၢၼ်းသုင်သုတ်း ၽႂ်မၼ်းၵူႈၵေႃႉ။ ယႃႇပေဝႆႉတၢင်းမုင်ႈမွင်းတီႈပိူၼ်ႈႁႅင်းၼႃႇၽႅဝ် လိုၼ်းသုတ်းမႃး မၼ်းၸၢင်ႈလႆႈတိူဝ်ႉၸႂ်လႄႈ ၸၢင်ႈႁဵတ်းႁႂ်ႈႁဝ်းပဵၼ်ၵူၼ်းငႅမ်ႉၵႂႃႇပႅတ်ႈ။ ၵူၼ်းၸိူဝ်းဢၼ်ယူႇၸွမ်းၶေႃႈယိူင်းဢၢၼ်းၶဝ်ၸိူဝ်းၼၼ်ႉ ၶဝ်တိုၼ်းမီးၼမ်ႉၸႂ်ၶႂ်ႈႁဵတ်းၶႂ်ႈသၢင်ႈလႄႈ မီးႁႅင်းၸႂ်တႃႇတေတေႃႇသူႈၵႂႃႇမိူဝ်းၼႃႈၵူႈၶၢဝ်း။ ဢမ်ႇတွၼ်ႉဝူၼ်ႉဝႃႈၶႂ်ႈလႆႈၶွင်လၢႆတီႈပိူၼ်ႈလၢႆလၢႆလႄႈ ဢမ်ႇမီးၸႂ်မုင်ႈမွင်းသင်တီႈပိူၼ်ႈ။ ၵူၼ်းယူႇၸွမ်းလွင်ႈတၢင်းမုင်ႈမွင်းၶဝ်သမ်ႉ ဢမ်ႇမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ဢမ်ႇမီးလွင်ႈႁတ်းႁၢၼ် ဢမ်ႇမီးႁႅင်းၸႂ် တႃႇတေတေႃႇသူႈၵႂႃႇမိူဝ်းၼႃႈ။ ၵုမ်ႇဝူၼ်ႉဝႃႈ ၵဝ်ၶႂ်ႈပဵၼ်ၵူၼ်းၶိုၼ်ႈယႂ်ႇၵူၺ်း ဝၼ်းၼိုင်ႈၵဝ်တေပဵၼ်မႃးယူႇယဝ်ႉ။ မိူဝ်ႈၼႆႉဢမ်ႇလီၵေႃႈ မိူဝ်ႈၽုၵ်ႈတေလီၶိုၼ်ႈမႃးယူႇ။ ဝၼ်းၼိုင်ႈဢမ်ႇဝၼ်းၼိုင်ႈ တေပဵၼ်မႃးလႆႈယူႇ။ ႁူႉဢွၼ်ၵၼ်ဝႆႉၸႂ်ၸိူင်ႉၼႆ ၼမ်ႁႅင်းၼႃႇလႄႈ တူဝ်ၸဝ်ႈၵဝ်ႇဢမ်ႇၶိုၼ်ႈယႂ်ႇသင်မႃးလႆႈ လိုၼ်းသုတ်းၵေႃႈ သုမ်းၶၢဝ်းယၢမ်းပႅတ်ႈထႅင်ႈလၢႆလၢႆၵူၺ်း။ ၵူၼ်းယူႇၸွမ်းတၢင်းမုင်ႈမွင်းၼႆႉ ၵမ်ႈပႃႈၼမ် ၶဝ်ဢမ်ႇယုမ်ႇယမ်ၼမ်ႉၵတ်ႉၶဝ် ၶဝ်ၵူၺ်းဢွၼ်ၵၼ်ယုမ်ႇယမ်ၵၢမ်ႇၼႂ်းတူဝ်ၶဝ်လွင်ႈလဵဝ်ၵူၺ်း။ ႁဝ်းၵိၼ်ၶဝ်ႈယူႇဝၼ်းမိူဝ်ႈၼႆႉ ယူႇၸွမ်းလွင်ႈတၢင်းမုင်ႈမွင်းလွင်ႈလဵဝ်ၵူၺ်းလႄႈ လိုၼ်းသုတ်း သင်ဢမ်ႇပဵၼ်မႃးလႆႈၸွမ်းၼင်ႇဢၼ်ႁဝ်းမုင်ႈမွင်းဝႆႉၼၼ်ႉၵေႃႈ ဢဝ်ပဵၼ်ၵူၼ်းၸႂ်တူၵ်း ႁႅင်းၸႂ်တူၵ်းသေ ထိုင်တီႈပေႃးသဵင်ႈၸႂ်ၼိူဝ်ၸၢတ်ႈပၢၼ်ၽဝတူဝ်ၸဝ်ႈၵဝ်ႇၵႂႃႇပႅတ်ႈယူႇ။ ၵူၼ်းယူႇၸွမ်းၶေႃႈယိူင်းဢၢၼ်းၼႆႉ မၼ်းတိုၼ်းမီးၽႅၼ်ၵၢၼ်ၶၢဝ်းၼႃႈၵူႈၶၢဝ်းယၢမ်း။ မၼ်းယိူင်းဢၢၼ်းဝႆႉ ၶႂ်ႈပဵၼ်သင်ၵေႃႈလီ သမ်ႉဢမ်ႇပဵၼ်မႃးၼၼ်ႉ မၼ်းတိုၼ်းလၢႆႈလၢႆးၽႅၼ်ၵၢၼ်မၼ်းၵႂႃႇယူႇၵူႈၶၢဝ်း။ ၸႂ်ၶႂ်ႈႁဵတ်းၶႂ်ႈသၢင်ႈၵၢၼ်ငၢၼ်းၵေႃႈမီးၵူႈၶၢဝ်း ဢမ်ႇတွၼ်ႉမီးၶၢဝ်းယၢမ်းႁႅင်းၸႂ်တူၵ်း။ ဝၼ်းမိူဝ်ႈၼႆႉ သင်တူဝ်ၸဝ်ႈၵဝ်ႇၶၢၼ်ႉ သဵင်ႈၸႂ်ၼိူဝ်ၵၢၼ်ငၢၼ်းတူဝ်ၸဝ်ႈၵဝ်ႇႁဵတ်း ၸႂ်ၸႃႉဢိမ်ႇမိူဝ်ႇၵၢၼ်ဢၼ်ၸဝ်ႈၵဝ်ႇႁဵတ်းယူႇၼၼ်ႉယဝ်ႉၼႆၸိုင် ၶႃႈႁဝ်းယုမ်ႇယမ်ဝႃႈ သူၸဝ်ႈပဵၼ်ၵူၼ်းႁဵတ်းၵၢၼ် ဢမ်ႇမီးၶေႃႈယိူင်းဢၢၼ်းတႃႇမိူဝ်းၼႃႈလႄႈ ၵၢၼ်ငၢၼ်းတွၼ်ႈတႃႇၵူၼ်းတင်းၼမ်ၼၼ်ႉယဝ်ႉ။ ၵၢၼ်သင်ၵေႃႈလီ ဢီႈသင်ၵေႃႈယဝ်ႉ သင်ႁဝ်းၶႂ်ႈလႆႈၶႂ်ႈပဵၼ်ၼႆ တီႈယႂ်ႇသုတ်းမၼ်းတႄႉ ႁဝ်းတိုၼ်းတေလႆႈဢွၵ်ႇႁႅင်းယူႇယဝ်ႉ။ ဢမ်ႇဢွၵ်ႇႁႅင်းသင်သေ ၵူၺ်းမီးလွင်ႈၶႂ်ႈလႆႈၶႂ်ႈပဵၼ် မီးလွင်ႈမုင်ႈမွင်းလွင်ႈလဵဝ်ၵူၺ်းတႄႉ မၼ်းတိုၼ်းတေဢမ်ႇပဵၼ်သင်မႃးလႆႈ။ သင်ဝႃႈတူဝ်ၸဝ်ႈၵဝ်ႇသမ်ႉလၢတ်ႈဝႃႈ ၶႂ်ႈမီးငိုၼ်း ၶႂ်ႈမီးလူတ်ႉၵႃးမိူၼ်ပိူၼ်ႈ သမ်ႉဢမ်ႇၶႂ်ႈဝူၼ်ႉလၢႆးတၢင်းတႃႇတေမီးလူတ်ႉမီးၵႃးမီးငိုၼ်းမိူၼ်ပိူၼ်ႈၸိုင် တေၸၢင်ႈႁဵတ်းႁိုဝ်ပဵၼ်မႃးလႆႈလႃႇ။ ပေႃးမီးၸႂ်ၶႂ်ႈဝူၼ်ႉၶႂ်ႈၶၢမ်ႇယၢပ်ႇလဵဝ်ၸိုင် ၽဝၸၢတ်ႈပၢၼ်ၸဝ်ႈၵဝ်ႇၵေႃႈ တိုၼ်းတေၶိုၼ်ႈယႂ်ႇယူႇဢမ်ႇႁၢင်ႉယဝ်ႉ။ ၵူၼ်းတႆးႁဝ်းဝၼ်းမိူဝ်ႈၼႆႉ ႁူႉၶႂ်ႈမီး ၶႂ်ႈၵိၼ် ၶႂ်ႈယူႇမိူၼ်ပိူၼ်ႈၵူၺ်း ၽိတ်းၸႂ်ၶဝ်သမ်ႉ မီးလွင်ႈတၢင်းၶႂ်ႈပဵၼ်လွင်ႈလဵဝ်ၵူၺ်း မီးလွင်ႈမုင်ႈမွင်းႁႅင်းၼႃႇသေ ထိုင်တီႈဢမ်ႇပဵၼ်ၵၢၼ်ပဵၼ်ငၢၼ်းသင် ဢဝ်ၶၢဝ်းယၢမ်းသုမ်းၵႂႃႇပႅတ်ႈလၢႆလၢႆၵေႃႈ မီးတင်းၼမ်ယဝ်ႉ။ ၵွပ်ႈၼႆ ၶႂ်ႈသင်ႇထိုင်ၵူၼ်းၼုမ်ႇလုၵ်ႈဢွၼ်ႇတႆးႁဝ်းၶဝ်ဝႃႈ ႁဝ်းၵိၼ်ၶဝ်ႈသိုပ်ႇသၢႆၸႂ်ယူႇလႆႈဝၼ်းမိူဝ်ႈၼႆႉ ႁႂ်ႈယူႇၵိၼ်ႁဵတ်းၵၢၼ်ၸွမ်းၶေႃႈယိူင်းဢၢၼ်းတူဝ်ၸဝ်ႈၵဝ်ႇလႄႈ လွင်ႈပဝ်ႉမၢႆတူဝ်ၸဝ်ႈၵဝ်ႇသေၵမ်း။ ယႃႇပေၵႂႃႇယူႇၸွမ်းလွင်ႈတၢင်းမုင်ႈမွင်းၶႂ်ႈလႆႈၶႂ်ႈပဵၼ် ယူႇတီႈၵဝ်ႇတီႈလဵဝ်ၵူၺ်းသေ လၢတ်ႈယူႇတိၵ်းတိၵ်းၼၼ်ႉ မၼ်းၵေႃႈဢမ်ႇပွင်ႇလွင်ႈသင် ဢမ်ႇမီးၽွၼ်းလီတွၼ်ႈတႃႇၸၢတ်ႈပၢၼ်ၽဝတူဝ်ၸဝ်ႈၵဝ်ႇႁဝ်းဢီႈသင်။ ယူႇၵိၼ်ၸွမ်းလွင်ႈမုင်ႈမွင်းၼႆႉ မၼ်းလႆႈယၢပ်ႇၸႂ်တုၵ်ႉၶၼႃႇ။ သင်ဢမ်ႇပဵၼ်မႃးလႆႈၸွမ်းၼင်ႇဢၼ်တူဝ်ၸဝ်ႈၵဝ်ႇမုင်ႈမွင်းဝႆႉၼၼ်ႉသမ်ႉ လႆႈတိူဝ်ႉၸႂ်ႁႅင်းၸႂ်တူၵ်းၵႂႃႇလွင်ႈလဵဝ်ၵူၺ်း။ လိုၼ်းသုတ်းတႄႉ ၶႂ်ႈသင်ႇထိုင်ပီႈၼွင်ႉၶဝ်ဝႃႈ ၵၢၼ်ယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇၼႆႉ ပဵၼ်လွင်ႈဢွင်ႇပေႉၶိုၼ်ႈယႂ်ႇၶွင်တူဝ်ၸဝ်ႈၵဝ်ႇ ဢွၼ်တၢင်းသုတ်းပိူၼ်ႈယဝ်ႉၼႆသေ ယွၼ်းသူးႁႂ်ႈပီႈၼွင်ႉၶဝ် ၸဵဝ်းထူပ်းလွင်ႈဢွင်ႇမၢၼ်သေၵမ်းၶႃႈ။ မႂ်ႇသုင်ၶႃႈ။